ၽီပႂ်ႉႁိူၼ်းႁဝ်းလႄႈ ၶဝ်ႈဝၼ်းၼႂ်း တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၼ်သၢင်ႈလၢင်း မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၽီပႂ်ႉဝၢၼ်ႈမိူင်းႁဝ်းလႄႈ ၶၢမ်ႈဝၼ်းၼႂ်း တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၼ်သၢင်ႈလၢင်း မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶၢမ်ႈဝၼ်းၼႂ်း တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၼ်သၢင်ႈလၢင်း မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶၢမ်ႈဝၼ်းၼႂ်း တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၼ်သၢင်ႈလၢင်း မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶၢမ်ႈဝၼ်းၼႂ်း တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၼ်သၢင်ႈလၢင်း မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶၢမ်ႈဝၼ်းၼႂ်း တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၼ်သၢင်ႈလၢင်း မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶၢမ်ႈဝၼ်းၼႂ်း တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၼ်သၢင်ႈလၢင်း မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၽူႈယိင်းတင်းသဵင်ႈလႄႈ ၶၢမ်ႈဝၼ်းၼႂ်း တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၼ်သၢင်ႈလၢင်း မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶၢမ်ႈဝၼ်းၼႂ်း တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၼ်သၢင်ႈလၢင်း မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ဢရိယႃႇတင်းသဵင်ႈလႄႈ ၶၢမ်ႈဝၼ်းၼႂ်း တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၼ်သၢင်ႈလၢင်း မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ပုထုၸိၼ်ႇတင်းသဵင်ႈလႄႈ ၶၢမ်ႈဝၼ်းၼႂ်း တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၼ်သၢင်ႈလၢင်း မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၽီတင်းသဵင်ႈလႄႈ ၶၢမ်ႈဝၼ်းၼႂ်း တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၼ်သၢင်ႈလၢင်း မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၵူၼ်းတင်းသဵင်ႈလႄႈ ၶၢမ်ႈဝၼ်းၼႂ်း တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၼ်သၢင်ႈလၢင်း မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ဝိၼိပႃႇတိၵႃႇ ဢသုရႃႇတင်းသဵင်ႈလႄႈ ၶၢမ်ႈဝၼ်းၼႂ်း တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၼ်သၢင်ႈလၢင်း မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၼင်ႇၵႃႇဝႃႈမႃး 12 ပႃး ထူပ်းၺႃးၶေႃႈမႅတ်ႉတႃႇ သၢၵ်ႈယၢဝ်းၽေးၵၢင်ႈ ႁႂ်ႈသၢင်ႈလၢင်း ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ႈၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶိၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶိၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶိၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶိၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝူၼ်ႉၼမ်ၼွၼ်းဢမ်ႇလပ်း ၸႂ်ၸပ်းၼွၼ်းဢမ်ႇလႆႈ ဝူၼ်ႉပႃႈၼႃႈပႃႈလင် ႁဵတ်းသင်ဢမ်ႇသုမ်ႇပိူၼ်ႈ ဝူၼ်ႉၵႂႃႇပႃႈၼႃႈ ၽၵ်းႁႃမေႃႈဢမ်ႇပေႃး ဝူၼ်ႉၶိုၼ်းတၢင်းလင် မီးသင်ဢမ်ႇလီဝႆႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသမၼေႇ ဢမ်ႇဝႃႈၸဝ်ႈႁဝ်းယူႇၼႂ်းပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ ၵၢၼ်ၵျွင်းႁွင်ႇဝတ်ႉလႂ်ၵေႃႈယဝ်ႉ ႁူမ်ၸူမ်းႁပ်ႉတွၼ်ႈ ၽူႈထွမ်ႇယိၼ်းႁဝ်းၶႃႈ ပီႈၼွင်ႉဢမျႃး ၽူႈထွမ်ႇယိၼ်းတၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းၼႃႈယူႇထုပ်ႉ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ ပၢၼ်ၵဝ်ႇ PANKAO တၢင်းရေႇတီႇဢူဝ်ႇ တၢင်းၼႃႈဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ gdpankao.com ထိုင်ၶိင်ႇၼႃႇလီႇ ၵွင်မွင်းယၢမ်း ႁဝ်းၶႃႈ တေလႆႈမႃးၸွႆႈၵၼ် သိုပ်ႇသၢၼ်တိုဝ်းၵမ် လႄႈ ပိုၼ်ၽႄႈပျႃးၼႄပၼ်ၵၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ယဝ်ႉၶႃႈဢေႃႈ။ ဢွၼ်တၢင်းသုတ်း ဝၼ်းမိူဝ်ႈၼႆႉ ၵွပ်ႈပိူဝ်ႈဝႃႈ ပဵၼ်ဝၼ်းသိၼ်ဝၼ်းၽြႃးၼႆလႄႈ ႁဝ်းၶႃႈ ၸွႆႈၵၼ်ၵဵဝ်ႇၸႃး ႁၢင်ႈႁႅၼ်းၵႃႇယႃႉ ႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႈ တၢင်းလႅင်းပၢင်ႇ ယွၼ်းၵူမ်ႈၵွမ်ႈၼွမ်းဝႆႈ ဝႆႈၽြႃးၸွမ်းၵၼ်သေလႄႈ ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႈထႅင်ႈ ပိၼ်ႇၸသီႇလႁႃႈပႃးၸွမ်းၵၼ် ပီႈၼွင်ႉဢမျႃး ၽူႈထွမ်ႇငိၼ်း ၵူႈတီႈၵူႈတၢင်း ၽွမ်ႉၽဵင်ႇၽွမ်ႉႁူမ်ႈၵၼ်သေလႄႈ ဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်းသွင်ႇ ပိၼ်ႇၸသီႇလႁႃႈပႃးၸွမ်းၵၼ်သေလႄႈ သျႄးပၼ်ၼမ်ၼမ် ၵမ်းမႃး ႁူပ်ႉထူပ်းထိုၵ်ႇၺႃးၵၼ်ထႅင်ႈၶႃႈဢေႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဢေႃးၵႃႇသ။ ဢေႃးၵႃႇသ ဢေႃးၵႃႇသ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ် ႁဵတ်းသုၵ်ႈဝႃႈ ယႂ်ႇၵႅၼ်ႇ ပဵၼ်ၵၢင်ႇ တူဝ်ၸႂ်လိူၵ်ႈ ၶိုၼ်ႈမိူၵ်ႈလမ်းလင် မဝ်ၸၢင်ႇမဝ်ၸႅတ်ႈ ဢပျတ်ႈလၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ ပေႇပၢၵ်ႇဢဝ်ႁၼ် ယၢမ်းၼႆႉ ၸမ်တီႈ ၽလယတၼႃႇ တလယတၼႃႇ သင်ႇၶႃႇယတၼႃႇ ၸႃႇတိယတၼႃႇ မျၢတ်ႈသၢမ်ပိူင် ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝၢင်းႁူဝ် ၵူမ်ႈတေႃႇပူႇၸေႃႇ ၽုၵ်ႇၵၢၼ်ဝၢၼ်ဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၶဝ်ႈၶုပ်ႉၶဝ်ႈယုၵ်ႉမိုဝ်း ၶိုၼ်ႈတၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယံ တၼ်ႇတေႃး ဝေႇတိၵႃႇ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်းၶိုၼ်ႈတၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယံ တၼ်ႇတေႃး ဝႆႉၼႂ်း ၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းတၢင်းသဵင်ႈ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတိတြႃးသီႇပိူင် တႅတ်ႉသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းမိူဝ်းၼႃႈၼၼ်ႉ ႁႂ်ႈလႆႈ သၼ်တြႃး မၵ်ႉတြႃး ၽူဝ်တြႃး ၼိပ်ႉပၢၼ်ႇတြႃး မျၢတ်ႈၼၼ်ႉသေၵမ်း လူးၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေၼ သႁ ပိၼ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေၼ သႁ ပိၼ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေၼ သႁ ပိၼ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ ဢႃႇမ ၽၼ်ႇတေႇ ၼမေႃး တသ်ႉသ။ bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Buddhaṃ saraṇaṃ gacchāmi. Dhammaṃ saraṇaṃ gacchāmi. Saṅghaṃ saraṇaṃ gacchāmi. Dutiyampi buddhaṃ saraṇaṃ gacchāmi. Dutiyampi dhammaṃ saraṇaṃ gacchāmi. Dutiyampi saṅghaṃ saraṇaṃ gacchāmi. Tatiyampi buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. Āma bhante. Pāṇātipātā veramaṇī sikkhāpadaṃ samādiyāmi. Adinnādānā veramaṇī sikkhāpadaṃ samādiyāmi. Kāmesu micchācārā veramaṇī sikkhāpadaṃ samādiyāmi. Musāvādā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. Āma bhante. သႃႇထု သႃႇထု သႃႇထုၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ်ၶၢဝ် ပေႃႈၸေးလေးပၢၼ်ၵဝ်ႇ ၵုင်ႇၶွမ်ႇၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး သြႃႇသမႃး ၽူႈယႂ်ႇၵူၼ်းလူင် ၽူႈၶႅၼ်ႇၽူႈလူင်လႅၼ်ႇ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေလႄႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း ၸဵမ်မၼ်းတႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ တၢင်းဝူၼ်ႉလီ ႁဵတ်းလီ လၢတ်ႈလီ ပႃႇရမီႇ တီႈလႆႈႁဵတ်းဢၢင်ႈသၢင်ႈပွင် ၼႂ်းဝၼ်းသိၼ်ဝၼ်းၽြႃး ၵဵဝ်ႇၸႃး ႁဵတ်းဝႆႉ သၢင်ႈဝႆႉ ပွင်ဝႆႉ တီႈၽဵဝ်ႈသဵၼ်ႈတၢင်း တႃႇတီႈတေယူႇၵႂႃႇၵိၼ်ၵႂႃႇ ၼႂ်းၶူင်းၵၢင်ၵမ်ႇၽႃႇလေႃးၵ ႁႂ်ႈလႆႈၵျႃႉ ႁႂ်ႈလႆႈလီ ႁႂ်ႈလႆႈမၢၵ်ႈမီးၼၼ်ႉၵေႃႈ ၵုသူဝ်ႇၽွၼ်းလီသေလႄႈ ပႃႇရမီႇလႆႈသၢင်ႈဝႆႉ ၼႂ်းပၢၼ်ၵူၼ်း ဢိတင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ သီႇလၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ၸဵမ်မၼ်းတႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ တၢင်းဝူၼ်ႉလီ ႁဵတ်းလီ လၢတ်ႈလီ ပႃႇရမီႇလႆႈႁဵတ်းဢၢင်ႈသၢင်ႈပွင်ဝႆႈၽြႃး ၵူမ်ႈၵွမ်ႈၼွမ်းဝႆႈ ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး တေႇဝတႃႇ သြႃႇသမႃး ပေႃႈမႄႈသေလႄႈ တီႈပီႈၼွင်ႉႁဝ်း လႆႈၵျၢမ်ႇမႃးၶတ်းၸႂ် ႁူမ်ႈႁွမ်းပွင် ပိတ်ႉၸေးဝုတ်ႉထု ငိုၼ်းၵၼ်ၶဝ်ႈမႃးၵေႃႈယဝ်ႉ ၶႅၼ်းတေႃႈ မျႃႉထွၵ်ႈမျွၵ်ႈပၼ် ၵူႈၸဝ်ႈတႃႇၼ ၶႅၼ်းတေႃႈ မျႃႉထွၵ်ႈမျွၵ်ႈပၼ် ၵူၼ်းလီၵူၼ်းၵျႃႉ တီႈလႆႈၵူမ်ႈၵွမ်ႈၼွမ်းဝႆႈ သၢင်ႈပႃႇရမီႇဝႆႉ ၼႂ်းပၢၼ်ၵူၼ်း တီႈဢဝ်မိူဝ်ႈလဵဝ်ၼႆႉ ၵႂႃႇဝၼ်းတႃႇမိူဝ်းၼႃႈ ႁႂ်ႈလႆႈၸဵဝ်းလႆႈယူႇလီ ၸဵဝ်းလႆႈမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇသေလႄႈ တီႈဢဝ်ၸၢတ်ႈၼႆႉ ၵႂႃႇဝၼ်းတႃႇမိူဝ်းၼႃႈ ႁႂ်ႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈသေလႄႈ လႆႈလူႇလွမ်လုမ်းလႃး ၵမ်ႉထွၵ်ႈ ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ႁႂ်ႈသႃႇသၼႃႇ 5000 ပီမိူင်း ဢၼ်ဝႃႈၼၼ်ႉ လႆႈၸေႇၸုင်ႇတဵမ်ထူၼ်ႈ ႁႂ်ႈႁဝ်းၶႃႈပဵၼ်ပုၼ်ႈၼိုင်ႈ တႃႇတီႈတေလႆႈ ငၢမ်ႇၵမ်ႉထွၵ်ႈ လူႇလွမ်လုမ်းလႃး ၼင်ႇႁိုဝ်ပုတ်ႉထသႃႇသၼႃႇ တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ။ သႃႇထု ဢၼုမေႃးတၼႃႇၸွမ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ပၢႆဢမ်ႇပေႃးၸိူဝ်းၸႃး လႆႈယိူၼ်ႉၼိူဝ်ႉယိူၼ်ႉပႃ ဝေႇတၢင်ႇမိူၵ်ႈတၢင်ႇလိူင်ၵၼ်ၼေႃႈ။ ၽႂ်လႂ်ႁဵတ်း ၵေႃႉၼၼ်ႉၵေႃႈလႆႈ၊ ၽႂ်လႂ်ၶႆႈ ၵေႃႉၼၼ်ႉၵေႃႈၺႃး၊ ၽႂ်လႂ်မီးတၢင်းၵဵဝ်ႇၸႃး တၢင်းတႄႇတၢင်းဝူၼ်ႉလီ ႁဵတ်းလီလၢတ်ႈလီ လွင်ႈတၢင်းလီ တႃႇတီႈတေႁဝ်းတေလႆႈၸၢမ်းၸေႇၸိမ်ႇ ဢမ်ႇဝႃႈၸၢတ်ႈၼႆႉ ၵႂႃႇဝၼ်းတႃႇမိူဝ်းၼႃႈ တၵ်းတေလႆႈပႂ်ႉထႃႈႁဝ်းယူႇယဝ်ႉ။ မီးတၢင်းၵျၢမ်ႇမႃးၶတ်းၸႂ် ယႃႇပေႁဵတ်းၵိုတ်းႁဵတ်းၵိုတ်း ယႃႇပေၶီႈလိုတ်ႈလဵၼ်ႈ ၸွမ်းၵႄႈၵၢၼ်တၢင်း ၼႂ်းသဵၼ်ႈတၢင်းပႆ တီႈႁဝ်းလႆႈ ၵျၢမ်ႇမႃးၶတ်းၸႂ် ၵူမ်ႈၵွမ်ႈၼွမ်းဝႆႈ ဝႆႈၽြႃး ၶၢမ်ႇသိၼ် ထၢပ်ႈထႅင်ႈ ပိၼ်ႇၸသီႇလႁႃႈပႃး ၵဵဝ်ႇၸႃးပွၼ်ႇၵၢၼ်လီ ၵွင်မုၵ်ႉၵုသူဝ်ႇ ၽွၼ်းလီၼႆႉ လိူဝ်သေႁဝ်းလႆႈႁဵတ်းဢၢင်ႈသၢင်ႈပွင် ႁဝ်းလႆႈၸၢမ်းၸေႇၸိမ်ႇယဝ်ႉ ႁႂ်ႈမၼ်းၶိတ်းတူၵ်းႁူင်တူၵ်းႁၢႆ သႂ်ႇလုၵ်ႈသႂ်ႇလၢင်း သႂ်ႇလုၵ်ႈသႂ်ႇလၢၼ်သေလႄႈ ႁႂ်ႈလုၵ်ႈလၢင်းလုၵ်ႈလၢၼ် ၸိူဝ်းၸႃႉ လႆႈၵျၢမ်ႇမႃးၶတ်းၸႂ် ၼပ်ႉယမ်ၸွမ်းၵၼ် ၵူဝ်းၵၢႆႇၸွမ်းၵၼ် ႁႂ်ႈမီးယဝ်ႉမီးထႅင်ႈ လီယဝ်ႉလီထႅင်ႈ ၶိုၼ်ႈယႂ်ႇယဝ်ႉၶိုၼ်ႈယႂ်ႇထႅင်ႈ လုၵ်ႈလၢင်းလုၵ်ႈလၢၼ် ဝႃႈငၢႆႈထွမ်ႇၵႂၢမ်းသေလႄႈ မႃးသိုပ်ႇသၢၼ်ဢဝ် တိုဝ်းၵမ်ဢဝ် ၶိူဝ်းပေႃႈၶိူဝ်းမႄႈ ပိတ်ႉၸေးႁိူၼ်းယေး ၼႃႈဝၢၼ်ႈၼႃႈမိူင်း ၸိူဝ်ႉၶိူဝ်းတႆးႁဝ်း ၵႂႃႇဝၼ်းတႃႇမိူဝ်းၼႃႈ ၵူၼ်းႁႂ်ႈလႆႈ 10 ၵူၼ်း မႆႉႁႂ်ႈလႆႈ 10 မႆႉ ၵူၼ်း ႁႂ်ႈလႆႈ 10 ၵူၼ်း၊ ပၢၼ် ႁႂ်ႈလႆႈ 10 ပၢၼ်၊ လုၵ်ႈလၢၼ်ပီႈၼွင်ႉတႆး ႁႂ်ႈမီးတၢင်းၵျၢမ်းမႃႇၶတ်းၸႂ် မီးတၢင်းႁတ်းႁၢၼ်သေလႄႈ မႂ်းၵေႃႈ ၶႅၼ်းတေႃႈ မေႃႁပ်ႉၶၢမ်ႇထုင်းသုင်းသွင်ႇ မီးတၢင်းႁတ်းႁၢၼ် တႃႇတီႈတေလဵပ်ႈႁဵၼ်းႁူႉၵႂႃႇၼႃႈ။ ၵဝ်ၵေႃႈ ယႃႇပေပႅတ်ႈ ၽိင်ႈထုင်းတၢင်းႁၢင်ႈလီ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်း ပူႇႁဝ်းၼၢႆးႁဝ်း ငဝ်ႈႁၢၵ်ႈၸိူဝ်ႉၸၢတ်ႈ ပဵၼ်ၽႂ်လႂ် ယူႇဝၢၼ်ႈလႂ်မိူင်းလႂ် ၸႃႇတိမိူင်းလႂ် ယႃႇပေလႆႈထၢင်ႇလဵၵ်ႉထိူမ်လူင် ယႃႇပေလႆႈပၢႆႈပႅတ်ႈ ပၢႆႈၵႂႃႇတၢင်းၼႃႈ ၵၼ်တေႃႇတေႃႇၶႃႈ ပၢႆႈပႅတ်ႈၵႂႃႇတၢင်းၼႃႈ လိုမ်းပႅတ်ႈပႃလင် ၸႃႉၸိူဝ်းၼႆႉ ဢမ်ႇတၼ်းလီလႆႈပဵၼ်ၼေႃႈ။ လုၵ်ႈလၢၼ်ပီႈၼွင်ႉတႆး ဢမ်ႇဝႃႈၵိူတ်ႇဝၢၼ်ႈမိူင်းလႂ် ၸွမ်းၽႃႇသႃႇလႂ်ၵေႃႈယဝ်ႉ ႁႂ်ႈမေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး ၸွႆႈၵၼ်ယုၵ်ႉယွင်ႈ ၶိုင်ပွင် ထတ်းသၢင် မူၼ်ႉမႄး ၼင်ႇႁိုဝ်ၶိူဝ်းတႆးႁဝ်း တေမီးၼႃႈမီးတႃ မီးၵႃႈမီးၶၼ် ၼႂ်းမိူင်းၶူင်းၵၢင်ၵမ်ႇၽႃႇလေႃးၵႃႉ ဢၼ်လႂ်ၵျႃႉ ႁဝ်းၵေႃႈၸွႆႈၵၼ်ၵျႃႉ ဢၼ်လႂ်တႃႇတီႈတေလႆႈယႃႉတဝ်ႈၵဝ်းတေႃႇၵၼ် ႁဝ်းၵေႃႈၸွႆႈၵၼ်ငိူင်ႉဝႄႈၼေႃႈ။ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ၸိူဝ်းၸႃႉ ဢမ်ႇပႆႇလႆႈသျႄးၵေႃႈ ယွၼ်းတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၼေႃႈ။ တၢင်းၼႃႈ ဝီႇတီႇဢူဝ်ႇ ဢူဝ်ႇထွပ်ႉ FM 90.50 ၼႃႈဝီႇတီႇဢူဝ်ႇ ၾဵတ်ႉပုၵ်ႉ တႆးထႆး 198 တၢင်းၼႃႈယူႇထုပ်ႉ ပၢၼ်ၵဝ်ႇ PANKAO ၶႃႈ။ ၵႂႃႇၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်းၵၼ်ၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးဝၼ်းမိူဝ်ႈၼႆႉ တေယွၼ်းသပ်းလႅင်းၼႄပၼ် ၸိူဝ်းၸႃႉပီႈၼွင်ႉႁဝ်းၶႃႈ တွင်ႈထၢမ်ၶဝ်ႈမႃး ၸၢမ်ႇထုင်းတၢင်းၵျၢင်ႉၵမ် ၼပ်ႉယမ်ၶိူဝ်းတႆးႁဝ်း။ ပေႃးႁဝ်းၼွၼ်းၵၢင်ၶမ်ႈၵၢင်ၶိုၼ်းသေလႄႈ ၼွၼ်းၽၼ်ႁၼ် ၽၼ်ႁၼ်ဢၼ်ၼၼ်ႉ ၽၼ်ႁၼ်သတ်းဝႃႈ ၽၼ်ႁၼ်ႁဵတ်းဢၼ်ၼႆႉဢၼ်ၼၼ်ႉ တေပဵၼ်ၸိူင်ႉၼင်ႇႁိုဝ်။ မိူဝ်ႈၼႆႉ တေသပ်းလႅင်းၼႄပၼ်ၶႃႈ ပဵၼ်တၢင်းၵျၢင်ႉၵမ် ၼပ်ႉယမ်ၶွင်ပီႈၼွင်ႉတႆးႁဝ်းၼေႃႈ။ ဢွၼ်တၢင်းသုတ်းၼႆႉ ၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉ မီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇ ၸိုၼ်ႈၶၢဝ်သႂ် လႄႈ လႆႈပၢတ်ႇ လႆႈ လႆႈၵႂႃႇၽိတ်ႈပၢင်း ပူႇၸေႃႇ တဵၼ်းဢၢင်းၽိူၵ်ႇ ဢၢင်းၶၢဝ်မၢဝ်း ၵူဝ်းၵႆႇတႆး ၸိူဝ်းၸႃႉပိူၼ်ႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းယုမ်ႇယမ်တႄႉ ၼပ်ႉယမ်တႄႉ လႄႈ လႆႈပၢတ်ႇလႆႈ ပိူၼ်ႈလႆႈယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇပူႇၸေႃႇ ၵႃႇထႃႇတူဝ်တႅမ်ႈတူဝ်တႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတူဝ်တႄႉတႄႉ သြႃႇသမႃးတႄႉတႄႉ တီႈလႆႈၵျုၵ်ႉမုၼ်းပၼ်ၶွင်တႄႉတႄႉ ၸွင်ႇၵွႆႈၽိတ်ႈပၢင်း ပူႇၸေႃႇမႃး ၵူဝ်းၵႆႇတႆး။ မွင်လိူၼ်ၵေႃႈသၢမ်ပၢတ်ႇ မွင်လိူၼ်ၵေႃႈႁႃႈပၢတ်ႇ ငဝ်းလိူၼ် ၵၢင်လိူၼ် ပၢႆလိူၼ် လိူၼ်မူၼ်း လိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇ ၼၼ်ႉ ပိူၼ်ႈထိုင်လႆႈယူႇလီမၢၵ်ႈမီး။ မွင်ၵေႃႉတႄႉ ပိူၼ်ႈဝႃႈ ဢူဝ်း ပီႈၸႄႈ ငိုၼ်းၶမ်းႁဝ်း တေဢဝ်တူႉတႅၵ်ႈတႅင်ႇၼိူင်း မိူၼ်ၼင်ႇပိူၼ်ႈ တေမီးၵႃးပဵၼ် 10 လမ်း 20 လမ်း တေမီးၶမ်းပဵၼ်တိုၵ်းသွင်တိုၵ်း မိူၼ်ပိူၼ်ႈ ဢမ်ႇမီးပေႃးၸေးလေး။ ၵူၺ်းၼႃႇဝႃႈ တီႈႁဝ်းၶႃႈမီးၼၼ်ႉ ႁဝ်းမီးၵိၼ်မီးယမ်ႉၶႃႈ မီးၼုင်ႈမီးဝႆၶႃႈ ၵႂႃႇပႆတၢင်းလႂ် ဢမ်ႇႁူပ်ႉထူပ်းၽေးၶဵၼ်ဢၼ်ႇတရႄႇ ၶဝ်ႈၽၵ်းၶူဝ်းၼုင်ႈၶူဝ်းဝႆ ဢမ်ႇလႆႈၸိူဝ်းပိူၼ်ႈၵိၼ် ဢမ်ႇလႆႈၸွၼ်ႇၵိၼ်ၸွၼ်ႇယူႇၶႃႈ။ မိူဝ်ႈပူၼ်ႉမႃး မိူဝ်ႈႁဝ်းဢမ်ႇပႆႇလႆႈပူႇၸေႃႇၵူဝ်းၵႆႇ ၶႆႈၶႆႈႁူၺ်ႇလဵဝ် တၢင်းပႆႇလႆႈၸိူဝ်းပိူၼ်ႈၵိၼ် မွင်ပွၵ်ႈပိူၼ်ႈတၢင်းဢမ်ႇပၼ်ၸိူဝ်း ၼႆႉဢၵျူဝ်းမၼ်း တီႈပိူၼ်ႈလႆႈတၢင်းၼၼ်ႉ မွင်ၵေႃႉလႆႈၸူၵ်ႈလႆႈလၢပ်ႈၶႃႈ မွင်ၵေႃႉလႆႈႁူဝ်သွင်ႁူဝ်သႅၼ်း ႁူဝ်သႅၼ်ႁူဝ်လၢၼ်ႉၵၼ်ၵေႃႈ မီးမႃးတင်းၼမ်ယဝ်ႉ ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉလႆႈလွင်ႈၼႃးၵၢၼ် မွင်ၵေႃႉၵေႃႈလႆႈ ပေႃႈလဵင်ႉမႄႈလဵင်ႉတီႈလီလီ မွင်ၵေႃႉၵေႃႈလႆႈလွင်ႈလုၵ်ႈလွင်ႈလၢင်း ဢဝ်တဝ်ႈဢဝ်ထၢၼ်ႇ ဢဝ်ၵႅတ်ႉဢဝ်ၽိုၼ်း ၵၢင်ၶမ်ႈၵၢင်ၶိုၼ်း ဢမ်ႇလီပႅတ်ႈလၢႆ ၼၼ်ႉၼႃႇ မွင်ၵေႃႉၵေႃႈလႆႈတၢင်းႁၵ်ႉတၢင်းပႅင်း ၽူဝ်လႄႈမေး မေးလႄႈၽူဝ် မီးတၢင်းမဵတ်ႉတႃႇတြႃးတေႃႇၵၼ် ပွင်ႇၸႂ်ၼႂ်းတၢင်းပဵၼ်ၵူၼ်းသေလႄႈ ဢဝ်တၢင်းမဵတ်ႉတႃႇတြႃး ယူႇလူၺ်ႈၵၼ် ပႅၵ်ႉသမ်ႉဝႃႈ ပဵၼ်လုၵ်ႈၵေႃႉပေႃႈ တူၵ်းၵေႃႉမေးၵေႃႈယဝ်ႉ လႆႈယူႇၵၼ်ပဵၼ်ႁိူၼ်းပဵၼ်ယေး တေႃႇပေလႆႈမီးပီႈၸေး မီးလုၵ်ႈယဝ်ႉ မီးလၢၼ် မီးလၢၼ်ယဝ်ႉၵေႃႈ မီးၵေႃႉမႃးသိုပ်ႇသၢၼ် ၼႃႈႁိူၼ်းတႃယေး ဢမ်ႇဢဝ်ပီႈၸေးပေႃႈမႄႈ ၵႂႃႇတေႃႇၵႂႃႇလွင်း ၵႂႃႇလူႉၵႂႃႇသုမ်း ၼၼ်ႉၼေႃႈ ပဵၼ်ဢၼ်ၸူမ်းသိူဝ်းၸွမ်းၼေႃႈ ပီႈၼွင်ႉႁဝ်းၶႃႈ ၵေႃႉတီႈလႆႈပူႇၸေႃႇၵူဝ်းၵႆႇမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပွင်ႇၸႂ်လီၶႃႈၼေႃႈ။ ၵူၺ်းၼႃႇဝႃႈ ၼႂ်းဝၼ်းမိူဝ်ႈၼႆႉတႄႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆး ၶႅၼ်းတေႃႈဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃး ဢမ်ႇဝႃႈတၢင်းမိူင်းတႆးလႄႈမိူင်းထႆးၶႃႈ။ ယဝ်ႉၵေႃႈ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇၸွမ်း ၼုမ်ႇႁၢႆးၸၢႆးယိင်းႁဝ်းၶႃႈ တီႈလႆႈဢဝ်ဝတ်ႉထုငိုၼ်း သႂ်ႇထူင်သႂ်ႇထွင် ႁူမ်ႈႁွမ်းပွင် သၢင်ႈတႃႇၼပႃႇရမီႇၸွမ်းၵၼ် လႆႈပဵၼ်ၸဝ်ႈတႃႇၼ လူႇသင်ႇၵၢၼ်းၵမ်ဝႃႈ လူႇတဵၼ်းၶဝ်ႈဝႃႈ လူႇတူၼ်ႈငိုၼ်းဝၼ်းၶဝ်ႈဝႃႈ မိူဝ်ႈၼႆႉတေမဵတ်ႉတႃႇမင်ႇၵလႃႇ ႁေႃးလူႇၽတ်ႉႁေႃး ၼႃႇမၸိုဝ်ႈသဵင် ႁႂ်ႈတေႇဝတႃႇ သြႃႇသမႃး ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း လႆႈမႃးတႅမ်ႈဢဝ်ၸိုဝ်ႈ တွင်းဢဝ်ၼႃႇမၸိုဝ်ႈသဵင် ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ထႅင်ႈၶႃႈ။ မိူဝ်ႈၼႆႉ ထွမ်ႇတႄႇငဝ်ႈတေႃႇထိုင်ပၢႆ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ၼႂ်းမူႇမုၵ်ႉၸုမ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ပဵၼ်ၽူႈဢွၼ်ႁူဝ် ထူဝ်းတၢင်း သြႃႇသမႃးမဵတ်ႉတႃႇ ဢမိင်ႉၶျႃႉပၼ် ႁႂ်ႈဢဝ်ပွႆးၵၢၼ်လီ ၵွင်မူးၵုသူဝ်ႇ ပွႆးၵိၼ်ယႂ်ႇတၢၼ်းလူင် တႃႇဝုၼ်ႇပုၼ်ႈၽွၼ်း ႁႂ်ႈၵူၼ်းၼႂ်းၶူင်းၵၢင်ၵမ်ႇၽႃႇလေႃးၵႃႉ ၼင်ႇႁိုဝ်တေလီၵေႇၵျႃႉ တေမၢၵ်ႈတေမီး တေလီသေဢွၼ်တွၼ်းသေၵဝ်ႇ တေလႆႈပွင်ဝႆႉ တႃႇတီႈတေသၢင်ႈပႃႇရမီႇဝႆႉ ၼႂ်းပၢၼ်ၵူၼ်း ၵွပ်ႈပိူဝ်ႈဝႃႈ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း မွင်ၵေႃႉမွင်ၵူၼ်း ယူႇယၢၼ်ၵႆၼႆလႄႈ ဢမ်ႇလႆႈၵႂႃႇၵၢၼ်ၵႂႃႇၵျွင်း ဢမ်ႇလႆႈပွင်ၵၢၼ်လီၵွင်းမူးၵုသူဝ်ႇ တႃႇတေလႆႈလုၵ်ႉၵၢင်ၼႂ်ၶိုၼ်ႈမႃးတဵမ်ၸဝ်ႉ ႁုင်ၶဝ်ႈႁဵတ်းၽၵ်းဝႆႉ လွင်းသွမ်းၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီၵွင်းမူးၵုသူဝ်ႇ တႃႇဝႆႈၽြႃး ၼင်ႈၵမ်ႇမထၢၼ်း ဝူၺ်ႇမဵတ်ႉတႃႇ လူႇပၼ်ႇၽူႈႁဵတ်းဝူတ်ႈႁဵတ်းၵၢမ်ႇ မွင်ၸဝ်ႈမွင်ၵႃး မွင်ၵေႃႉမွင်ၵူၼ်း ဢမ်ႇမီးၶိင်ႇၼႃႇလီၵွင်းမွင်းယၢမ်းဝႃႈ ၵုမ်ႇလူၺ်ႈလွင်ႈၼႃႈၵၢၼ်ဝႃႈ ၵုမ်ႇလူၺ်ႈလုမ်းလႃး ၵူၼ်းထဝ်ႈဝႃႈ ၵူၼ်းႁဵတ်းဢမ်ႇလႆႈ ပႆဢမ်ႇလႆႈဝႃႈ လုမ်းလႃးလုၵ်ႈလၢင်း လူဝ်ႇသူင်ႇလုၵ်ႈလၢင်း ႁဵတ်းလိၵ်ႈႁဵတ်းလၢႆး လူဝ်ႇႁဵတ်းၵၢၼ်ယူႇတႃႇသေႇ ၼင်ႇႁိုဝ်ၸိူဝ်းၸႃႉ ဢမ်ႇမီးၶိင်ႇၼႃႇလီၵွင်းမွင်းယၢမ်း တႃႇတီႈတေလႆႈၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီၵွင်းမူးၵုသူဝ်ႇ သၢင်ႈပႃႇရမီႇၸွမ်းၵၼ် ထိုင်လႆႈဢဝ်ပၢင်ပွႆး လူႇသၢင်ႇၵၢၼ်းၵမ်ဝႃႈ လူႇတဵၼ်းၶဝ်ႈဝႃႈ လူႇတူၼ်ႈငိုၼ်းဢွၼ်တၢင်းၶဝ်ႈဝႃႈ တီႈၵျွင်းၸေႇတီႇထၢတ်ႈလွႆငိူၵ်ႈ ဢိူင်ႇၼႃးသၢႆး တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 23 ၼႆႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းလိူၼ်ႁူဝ်တီႈ 7 ၼႆႉၶႃႈ ဝူင်ႈတၢင်းၼႃႈ ဝူင်ႈတေမႃး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉလႆႈတွင်ႈထၢမ်ၵၼ်ၶဝ်ႈမႃးၵေႃႈ တၼ်းၶိုတ်းယူႇၶႃႈ။ ၶုၵ်းၸႂ်လႆႈ ၶႂ်ႈၸႂ်ထိုင် ဢဝ်ဝတ်ႉထုငိုၼ်းသႂ်ႇထူင်ထွင်း ပိၵ်ႉႁႂ်ႈလီလီသေလႄႈ ယုၵ်ႉၶိုၼ်ႈတၢင်ႇတီႈၸွမ်ႁူဝ် တီႈၼႃႈၶိင်းၽြႃးၼႂ်းႁိူၼ်း ဢဝ်ၵႂႃႇႁူမ်ႇႁွမ်ပွင်ဝႆႉ တီႈႁဝ်းၶႃႈၵႂႃႇပုၵ်ႈၸေႃႇ ၵူဝ်ႇၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၵၼ်ၶႃႈ ပီႈၼွင်ႉႁဝ်းၶႃႈ။ ၵူႈမၢတ်ႈၵူႈပျႃး ၵူႈမူႇၵူႈပေႉ ၶႃႈႁဝ်းပေႃႈၸေးလေး တေဢဝ်ပွင်ၵၼ်တင်း ၵူႈၸိူဝ်ႉၶိူဝ်းၵူႈၽႃႇသႃႇ တီႈႁဝ်းႁူမ်ႇႁွမ်းပွင်ၵၼ်ၵႂႃႇ လူႇၵၢပ်ႈဢၢပ်ႈ တေမႃးၽိတ်ႈမွၵ်ႇလၢတ်ႈဝႃႈ ႁဝ်းၶႃႈလႆႈဝတ်ႉထုငိုၼ်းၵႃႈႁိုဝ် ၼၼ်ႉၼေႃႈ။ ၼိုင်ႈပီၼိုင်ႈပွၵ်ႈ ႁူမ်ႇႁွမ်းပွင်ၵၼ် လွင်ႈလူႇသၢင်ႇၵၢၼ်းၵမ်ဝႃႈ တဵၼ်းၶဝ်ႈဝႃႈ လူႇတူၼ်ႈငိုၼ်း ဢွၼ်တၢင်းတီႈတေၶဝ်ႈဝႃႈ ၼိုင်ႈဝူင်ႈ ပီသႃႇသၼႃႇ 2566 ဝႃႈၼႆ တေၶဝ်ႈဝႃႈ ၼႂ်းဝၼ်းဢၢင်ႇၵႃႇတီႈ 1 ၼႂ်းလိူၼ်ႁူဝ်တီႈ 8 ပီႈၼွင်ႉဢင်းၵိတ်ႉလႄႈၵလႃး။ ပေႃးၸိူင်ႉၼင်ႇၼၼ်ၵေႃႈ ၸမ်ၶဝ်ႈမႃးလွႆးလွႆး ငွႆးၶဝ်ႈမႃးၵူႈမိူဝ်ႈၵူႈဝၼ်းယဝ်ႉၼႆလႄႈ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ်သေလႄႈ ႁဝ်းၶႃႈၸိူဝ်းၸႃႉပဵၼ်တၵႃႇ ထဝ်ႈဝၢၼ်ႈထဝ်ႈၼႃး ၵဵဝ်ႇၸႃႉၵုမ်ႇၵွမ်ႈၼွမ်ႉဝႆႈ ယွၼ်းၽိတ်ႈပၢင်း သင်ႇၶႃႇယႁၢၼ်း ၵူႈၸဝ်ႈၵူႈပႃး ဢမ်ႇဝႃႈၸဝ်ႈႁဝ်းယူႇၼႂ်း ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ မိူင်းထႆး မိူင်းတႆး မိူင်းၶႄႇ ယူႇတီႈၼႄႇၸပ်းလႅၼ်လိၼ်တီႈလႂ်ၵေႃႈယဝ်ႉ ၶႅၼ်းတေႃႈၸဝ်ႈႁဝ်းၶႃႈ လႆႈမီးတၢင်းမဵတ်ႉတႃႇတြႃးသေလႄႈ ၵျႂႃႇၶဝ်ႈၵၢၼ်ၶဝ်ႈၵျွင်း တႃႇဝုၼ်ပုၼ်ႈၽွၼ်း ၸဝ်ႈႁဝ်းၶႃႈ တေလႆႈႁေႃးတြႃး တေလႆႈၽိုၼ်ၽႄ ၶေႃႈသင်ႇသွၼ်သုင်းမႃႉ ဢေႃးဝႃႇတ ပုတ်ႉထ ၵေႃးတမ ၽြႃးပဵၼ်ၸဝ်ႈလႄႈ ၼင်ႇႁိုဝ်တၵႃႇ ၽွင်းယၢမ်းဝႃႇ 3 လိူၼ် တေလႆႈၵႂႃႇၼွၼ်းၵၢၼ်ၼွၼ်းၵျွင်း တေလႆႈသၢင်ႈပႃႇရမီႇ တေလႆႈၵႂႃႇလွင်းသွမ်းၵေႃႈယဝ်ႉ လႆႈၵႂႃႇၼွၼ်းၵၢၼ်ၼွၼ်းၵျွင်း ႁပ်ႉၶၢမ်ႇတုင်းသုင်းသွင်ႇ ပိၼ်ႇၸသီႇလႁႃႈပႃးလႄႈ ဢုပေႃးသထသီႇလပႅတ်ႇပႃးၵေႃႈယဝ်ႉ။ ပေႃးၸိူင်ႉၼင်ႇၼၼ် တေလႆႈပိုင်ႈဢိင်ထိုင် သင်ႇၶႃႇယႁၢၼ်း ၸဝ်ႈသင်ႇၶႃႇသႃႇမၼေႇၼႆလႄႈ ၶႅၼ်းတေႃႈၸဝ်ႈႁဝ်းၶႃႈ ၵျႂႃႇၶဝ်ႈၵၢၼ်ၶဝ်ႈၵျွင်းသေလႄႈ မဵတ်ႉတႃႇမင်ႇၵလႃႇပၼ်ၵူၼ်းဝၢၼ်ႈၵူၼ်းမိူင်း ၼင်ႇႁိုဝ်ၵူၼ်းၼႂ်းၵမ်ႇၽႃႇလေႃးၵႃႉ တေလႆႈပွင်ၵၢၼ်လီၵွင်းမူးၵုသူဝ်ႇ ယွၼ်းၽိတ်ႈယွၼ်းပၢင်းၶႃႈ ၵူႈၸဝ်ႈၵူႈပႃး ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ၵုမ်ႇၵွမ်ႈၼွမ်ႉဝႆႈ ယွၼ်းၽိတ်ႈပၢင်းၶႃႈ။ ၵျွင်းလႂ်ပိူၼ်ႈပႆႇမီးမုၼ်ၸၢင်းမုၼ်ၸဝ်ႈ ဢမ်ႇမီးၽူႈၵွၼ်းၵျွင်းၵေႃႈ မဵတ်ႉတႃႇတြႃး ၵျႂႃႇၵႂႃႇပဵၼ် ၽူႈဢွၼ်ႁူဝ်ထူဝ်းတၢင်း ပၼ်တၵႃႇသတ်ႉထႃႇ ထဝ်ႈဝၢၼ်ႈထဝ်ႈၼႃး ဢိတ်းၼိုင်ႈၼေႃႈ ၸဝ်ႈႁဝ်းၶႃႈ။ ၼင်ႇႁိုဝ်ပႃႇရမီႇၸဝ်ႈႁဝ်းၶႃႈၵေႃႈ တေႁိူဝ်ႈႁိူင်း တၢင်းႁိူဝ်ႈႁိူင်းပိူင်သႂ် ၶမ်ႈၼႂ်ၵေႃႈ တေလႆႈထွင်ႇပိူင်ပၼ် ၵူၼ်းဝၢၼ်ႈၵူၼ်းမိူင်း ၼင်ႇႁိုဝ်ပိူၼ်ႈတေမီးပိင်ႇၺႃႇၺၢၼ်ႇ တၢင်းသဵတ်ႈၸႃႇတြႃး တေလႆႈပေႃႇမႃးၼႂ်းမၢၵ်ႇႁူဝ်ၸႂ်။ ဢူဝ်း ၶမ်ႈၼႂ်ဢၼ်ဝႃႈၼၼ်ႉ တၢင်းႁဵတ်းႁၢင်ႈသၢင်ႈပွင် ၵူၼ်းဝၢၼ်ႈၵူၼ်းမိူင်း မီးတၢင်းတဵတ်ႈယဵၼ် ဢမ်ႇႁဵတ်းၽေးၶဵၼ်ဢၼ်ႇတရႄႇႁၢင်ႈၵၼ် မၼ်းပဵၼ်ၼင်ႇၼႆၶႃႈ။ လွင်ႈပုတ်ႉထၽႃႇသႃႇ ပုတ်ႉထသႃႇသၼႃႇ မိူၼ်ၼင်ႇဝၼ်းမိူဝ်ႈၼႆႉၶႃႈ။ ယွၼ်းပတႃႇသႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ တီႈလႆႈႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ်ၶဝ်ႈမႃး ၸိုဝ်ႈဝႃႈ ၸၢႆးဝၼ်းလႄႈ ၼၢင်းၶမ်းဝဵင်း ၶမ်းငဵင်းၼႆႉၶႃႈ ယူႇ ပေႃးၶႃႈႁေႃးၽိတ်းၵၼ်တေႃႇၼေႃႈ။ ယဝ်ႉၵေႃႈ ၵေႃႉတီႈပဵၼ်လုၵ်ႈ ၸိုဝ်ႈဝႃႈ ၼွင်ႉမေးၶႃႈ ပီႈၼွင်ႉၸႃႇတိတၢင်းသႅၼ်ဝီၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်ၶႃႈ။ တႅမ်ႈမႃး 200 ဝၢတ်ႇ ၵူၺ်းၼႃႇ ဝတ်ႉထုငိုၼ်း မီး 206 ပျႃး 206 ဝၢတ်ႇ ယွၼ်းဢၶႂၢင်ႉလူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈၶႃႈၼေႃႈ။ ဢၼုမေႃးတၼႃႇသႃႇထုၶႃႈ။ ဢၼုမေႃးတၼႃႇသႃႇထုၸွမ်း တႃႇၼ တၢင်းလီ ၵွင်းမူးၵုသူဝ်ႇ ဢၼ်ၼႆႉ ပီႈၸၢႆးလွႆ ၼၢင်းသူၺ်ႇဢုၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်ၶဝ်ႈမႃးထႅင်ႈ 100 ဝၢတ်ႇ ႁႂ်ႈလႆႈၼင်ႇသၼ်ႇတႃႉၵၢင်ၸႂ် ၶေႃႈယွၼ်းသူးတွင်းတိူင်ႇၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းဢေႃႈ။ လိူဝ်သေၼၼ်ႉ မဝ်ႇၵႃးယွၼ်းပတႃႇသႃႇထု ဢၼုမေႃးတၼႃႇ ၸွမ်းတႃႇၼတၢင်းလီ ၵွင်းမူးၵုသူဝ်ႇ ၼၢင်းမႂ်ႇ ၼၢင်းၶမ်းပၢင် ၸဝ်ႈတႃႇၼ တၢင်းႁေႃတၢင်းႁိူၼ်းတၢင်းယေး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်း သၢင်ႈတႃႇၼပႃႇရမီႇ ၸွမ်းၵၼ်ၶဝ်ႈမႃးထႅင်ႈ 100 ဝၢတ်ႇ ယွၼ်းပတႃႇသႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸၢႆးၸိင်ႇ ၼၢင်းၶိၼ်ႇ ႁူမ်ႈလူၺ်ႈၼႃႈႁိူၼ်းတႃယေး ႁွပ်ႇဢဝ်လုၵ်ႈၸုင်ဢဝ်လၢၼ် သိုပ်ႇသၢၼ်ပွင်ၵၢၼ်လီ ပွင်ၵၢၼ်လီ ၵွင်းမူးၵုသူဝ်ႇ သၢင်ႈပႃႇရမီႇဝႆႉ ၼႂ်းပၢၼ်ၵူၼ်း ပဵၼ်ဝတ်ႉထုငိုၼ်း ႁူမ်ႈႁွမ်းပွင်မႃးထႅင်ႈ 100 ဝၢတ်ႇ ယွၼ်းပတႃႇသႃႇထု ဢၼုမေႃးတၼႃႇၶႃႈ။ ၵၢၼ်လီ ၵွင်းမူးၵုသူဝ်ႇ ၸိုဝ်ႈဝႃႈ ၸၢႆးမိၼ်း ၼၢင်းၶမ်းမၼ်ႈ ပီႈၼွင်ႉၸႃႇတိမိူင်းၼၢႆး ၸူဝ်ႈၶၢဝ်းမိူင်းထႆး ယူႇတၢင်းသၼ်သၢႆး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇၸွမ်းၵၼ် ပဵၼ်တႃႇၼပႃႇရမီႇ ဝတ်ႉထုငိုၼ်း ႁူမ်ႈႁွမ်းပွင်မႃးထႅင်ႈ 100 ဝၢတ်ႇ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၼႂ်းဝဵင်းၵဵင်းမႂ်ႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်လႄႈ ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၵေႃႈ ဢႃႇၵူဝ်းယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇပုၵ်ႈၸေႃႇၵူဝ်းၵွႆႇ ၶွင်တႄႉတႄႉၼေႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပီႈၼွင်ႉႁဝ်းၶႃႈ။ ဢမ်ႇၼၼ် တေၵႂႃႇၽၢႆႇဢွၵ်ႇမႄႈၼမ်ႉပိงၵေႃႈ ဢႃႇၵူဝ်းၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ။ ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ် ဝၢႆႇၼႃႈၶဝ်ႈ လုၵ်းတီႈ 5 ႁွင်ႈတီႈ 5 တီႈယူႇၽၢႆႇၶႂႃမိုဝ်း ဢမ်ႇလီၶဝ်ႈၵႂႃႇတၢင်းၼႂ်းပုၼ်ႉၶႃႈ၊ တၢင်းၼႂ်းပုၼ်ႉဢမ်ႇၸႂ်ႈၼေႃႈ ပီႈၼွင်ႉႁဝ်းၶႃႈ။ လုၵ်းတီႈ 5 ႁွင်ႈတီႈ 5 သုၼ်ၶေႃႈမုၼ်းဝဵင်းၵုမ်ၵၢမ် တေမီးပၢၼ်ႉမီးၽိူၼ်လႅင်လႅင်ၼၼ်ႉၼႃႇ၊ ပၢၼ်ႉၽိူၼ်မွၵ်ႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ တၢင်းလမ်းပုၼ်း ဝၢၼ်ႈထိပ်ႉ ဝၢၼ်ႈထႃး ဝၢၼ်ႈႁူင်း ၵႂႃႇၼႂ်းဝဵင်းလမ်းပုၼ်းၼေႃႈ၊ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်းၸွမ်တွင်း သၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးထၢတ်ႈသီၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ၵႃႇၽီႇ တီႈၼၼ်ႈတီႈလဵဝ်ၶႃႈ။ တၢင်းလွႆတဝ်ႇတၢင်းႁွတ်ႈ ယူႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသီးယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ ယဝ်ႉၵေႃႈ ၼႂ်းဝၼ်းမိူဝ်ႈၼႆႉၼၼ်ႉ ႁဝ်းၶႃႈမႃးႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းတၼင်းလႃႇ ဝၼ်းၸၼ်ထီႉ 10 ၶႃႈ လိူၼ်ပီႈၼွင်ႉတႆးႁဝ်းၶႃႈ တင်းမိူင်းတႆးလႄႈမိူင်းထႆး ၽဵင်ႇပဵင်းၵၼ်ယဝ်ႉၶႃႈ။ ပဵၼ်လိူၼ် 8 ပထမလွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး ၵဵဝ်ႇၸႃႇပွင်ၵၢၼ်လီ ၵွင်မူးၵုသူဝ်ႇၸွမ်းၵၼ်ၶႃႈ။ မိူဝ်ႈၼႆႉ ဢမ်ႇၸႂ်ႈဝၼ်းပႅတ်ႇၵူၺ်းၼႃႇ ၵေႃႈဢမ်ႇၸႂ်ႈထုမ်းတဵမ်ထူၼ်ႈၼႆလႄႈ မိူဝ်ႈၼႆႉ ဢမ်ႇလီတေၸႃႉတီႈၼႃႈႁိူၼ်းတႃယေးၶႃႈၼေႃႈ။ မၼ်းပဵၼ်ဝၼ်းပိၼ်ႇဝၢင်းပၢင်း ပဵၼ်ဝၼ်းသိၼ်ဝၼ်းၽြႃး ၽိင်ႈထုင်းၶိူဝ်းတႆးႁဝ်း ပိူၼ်ႈၵေႃႈဢမ်ႇလႄႇၵၼ်ယဝ်ႉၶႃႈ တႃႇတေတႄႇၼႃႈႁိူၼ်းတႃယေး မၼ်ႈၵႅၼ်ႇၵၼ်ၼေႃႈ။ တၢင်းတီႈဢမ်ႇလီတူၵ်းယူႇၼႂ်းသဵၼ်ႈတႃႈသၢႆတၢင်း ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႈမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉမွၼ်ႇၼမ်ႉလူင် ငိူင်ႉဝႄႈၶၢမ်ႈမိူဝ်ႈၼႆႉ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် လီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇၶႃႈ။ ပၢႆဢမ်ႇပေႃးမၼ်းမူၺ်ႉ လွင်ႈမၢဝ်ႇသၢဝ်ထႅင်ႈၶႃႈဢေႃႈ။ ဢမ်ႇလီတေၸႃႉမၼ်ႈၵႅၼ်ႇၶိၼ်းၵၼ် တေႃႉၶူဝ်းလဵင်းယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး ပဵၼ်ႁိူၼ်းပဵၼ်ယေး ယႃႇပေလႆႈႁဵတ်းလႃးလႃး။ မၼ်းယူႇၸွမ်းၵၼ်ဢမ်ႇလႆႈႁိုင် ၵမ်းပဵၼ်ႁၢင်ႈပဵၼ်မၢႆ တႅၵ်ႇယၢႆႈယုင်ႈယၢႆႈမေႃးမေး ပေႃႉႁႅမ်ငႅၼ်းၵၼ် ပေႉၵိၼ်ၵၼ် သိူင်ႇၵိၼ်သိမ်းၵိၼ်တေႃႇၵၼ်ယူႇတႃႇသေႇ ဢမ်ႇလီတေလႃးလႃးၼေႃႈ။ ငိူင်ႉဝႄႈယိူၼ်ႉဝႆႉၶႃႈ။ လိူၼ် 12 ဢွၵ်ႇဝႃႇ ၸင်ႇၵွႆႈတေၵၼ် လွင်ႈတေၼႃႈႁိူၼ်းတႃယေး ပုၵ်းႁိူၼ်းပုၵ်းယေး ၶိုၼ်ႈယူႇႁိူၼ်းမႂ်ႇၼေႃႈ။ ယဝ်ႉ မိူဝ်ႈၼႆႉပဵၼ်ဝၼ်းၽီၵိၼ်ပဵတ်းဢေႃႈ။ ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉ ပၢႆဢမ်ႇပေႃးပဵၼ်ဝၼ်းမႁႃႇသရေႃးၵႃႉ ပေႃႈၼၢင်းယိင်းၵႅၼ်ႇၼမ်ႉၼိင်ႈထႅင်ႈ ဢမ်ႇပဵၼ်ပုၼ်ႈၽွၼ်းလီတေႃႇပေႃႈတေႃႇမႄႈ တေႃႇယႃႇတိၵႃႇထႅင်ႈ ငိူင်ႉဝႄႈယိူၼ်ႉဝႆႉၶႃႈ။ တၢင်းတေၼႃႈႁိူၼ်းတႃယေး ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် မိူဝ်ႈၼႆႉၵေႃႈ ငိူင်ႉဝႄႈၶႃႈ။ တၢၼ်းတၢၼ်းယႃႇယႃႇ တႃႇႁဵတ်းႁႅၵ်ႈလႆႈမိူဝ်ႈၼႆႉ ၶႂၼ်ၽႂ်ပၢႆႈႁွင်ႉၶႂၼ်ၶႂၼ်မႃး ၵဵဝ်ႇၸႃႇလွင်ႈၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈၶႃႈ။ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇၵေႃႈ တႆႈလၢတ်ႈထႅင်ႈ 16 လႅမ်ႈၼေႃႈ။ တီႈဢမ်ႇပႆႇသဵင်ႈ ယႃႇပေၶျႃႉဝႆႉတီႈတႅမ်ႈ တဵၼ်းႁွမ်ၸဝ်ႈၶုၼ်သိၵျႃးၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်း မၢၵ်ႇႁူဝ်ၶႅပ်းတိၼ် လႆႈလီၶႃႈ သၢႆၶူၼ်ႁူဝ်လႆႈ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းလႆႈလီ မိူဝ်ႈၼႆႉဢမ်ႇၸႂ်ႈဝၼ်း ပႅတ်ႈၵူၺ်းၼႃႇ တၢင်းလီတၢင်းမျၢတ်ႈ ၵေႃႈဢမ်ႇပူၼ်ႉပၢၵ်ႇ ၸိူဝ်းၸႃႉလႆႈၵႂႃႇ ပူႇၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶမ်မႃးဝႆႉ မိူဝ်ႈၼႆႉ ဢဝ်ၵူဝ်းၵႆႇဝႆႉတီႈၶိင်ႇၽြႃး ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင် ယဝ်ႉၵေႃႈ တၢင်းမႄႈတမၢၼ်းၼႆႉ ၸပ်းလႅၼ်လိၼ်မႄႈတႅင်ၵဵင်းလၢဝ် ပႃးၵၼ်ၵႂႃႇပူႇၸေႃႇၵူဝ်းၵႆႇ ၶွင်တႄႉတႄႉ ႁူမ်ႈၶိၼ်ႁူမ်ႈလုင်ႈႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ ၺႃးတင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်းၵႂႃႇတၢင်း ၽၢႆႇၼမ်ႉလူင်ၶိုၼ်ႈမႄႈငတ်ႉ ပူၼ်ႉႁူင်းယႃၵႂႃႇ တေၵႂႃႇၺႃးတၢင်း ၽႄၽႆးလႅင်ၽႅပ်ႉမႅပ်ႈတီႈၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႈတီႈၵျေႃႇလႄးၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင်ၶိုၼ်ႈသုင်သုင်ၼၼ်ႉၶႃႈ။ တီႈၼၼ်ႈၼႃႇ ဝၢၼ်ႈၵျေႃႇလႄး ႁိူၼ်းပေႃႈလဵင်ႉတွင်ၶႃႈ။ ယဝ်ႉၵေႃႈ ၸႆးပရႃးၵၢၼ် မိူင်းၽၢင် ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပူႇၸေႃႇၵူဝ်းၵႆႇၶွင်တႄႉတႄႉ ႁူမ်ႈၵိၼ်ႁူမ်ႈလုင်ႈႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တေပူႇၸေႃႇၵူဝ်းၵႆႇတႆႈ တဵၼ်းတၢင်းၽိူၵ်ႇဢၢင်းၶၢဝ် ဢဝ်ၽႆးၸပ်းတဵၼ်းတႆႈလႆႈ ပူႇၸေႃႇၵူဝ်းၵႆႇတႆႈ ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ပူႇၸေႃႇၵူဝ်းၵႆႇတႆႈ ဢဝ်ၸူၵ်ႈဢဝ်လၢပ်ႈ ယွၼ်းၸူၵ်ႈယွၼ်းလၢပ်ႈ ပူႇၸေႃႇၵူဝ်းၵႆႇတႆႈ ယွၼ်းတၢင်းမဵတ်ႉတႃႇဢီးလူ တေႃႇသြႃႇသမႃး ၽူႈယႂ်ႇၵူၼ်းလူင် ၽူႈၶႅၼ်ႇၽူႈလူင်ႉလႅၼ်ႇ လႄႈ ပူႇၸေႃႇၵူဝ်းၵႆႇတႆႈ လွင်ႈၼႃႈၵၢၼ်ၼႃႈငၢၼ်း တိုၵ်ႉတူၵ်းၵၢၼ်တူၵ်းငၢၼ်း ႁၢမ်းၵၢၼ်ႁၢမ်းငၢၼ်း လွင်ႈတေလူင်းၼႃႈၵၢၼ်မႂ်ႇ မီးလွင်ႈၶေႉလွင်ႈၶဵင်ႇဝႃႈ မီးလွင်ႈဢွၵ်ႇတႃႈပႆတၢင်းၵႆဝႃႈ ၸႃႉၸိူဝ်းၼႆႉ ဢဝ်ၽႆးၸပ်းတဵၼ်းတႆႈလႆႈ ၼႂ်းၽွင်းယၢမ်း လိူၼ် 8 လွင်ႈပထမ တေႃႇပေႃးထိုင်လိူၼ် 8 လွင်ႈ 15 ၶမ်ႈ ၼႂ်းလိူၼ် 8 လပ်းပထမ ၼႂ်းဝၼ်းတၼင်းလႃး ဝၼ်းၸၼ်ထီႉ 17 ၼေႃႈ။ ဝၼ်းလီဝၼ်းမျၢတ်ႈ ဝၼ်းထုၼ်းၽွင်းယၢမ်း လိူၼ် 8 လွင်ႈပထမၼႆႉ မီးဝၼ်းပုတ်ႉတႁူး ဝၼ်းပုတ်ႉထီႉ 12၊ ၵျႃႇသပတေး ဝၼ်းၽတ်းထီႉ 13၊ ဝၼ်းၸၼေႇ ဝၼ်းသဝ်ထီႉ 15၊ တၼင်းၼူၺ်ႇ ဝၼ်းတိတ်ႉထီႉ 16။ ၼႂ်းႁႃႈလုၵ်ႈ ၼႂ်းသီႇလုၵ်ႈဝၼ်းၼႆႉၼေႃႈ ဢဝ်လႅမ်ၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း။ တႃႇႁဝ်းတေၵႂႃႇယွၼ်းတၢင်းၸွႆႈထႅမ် မဵတ်ႉတႃႇဢီးလူ တေႃႇသြႃႇသမႃး ၽူႈၶႅၼ်ႇၽူႈလူင်ႉလႅၼ်ႇ ၽူႈၶႄႇၽူႈၵၢင်ႉ ဢုၵ်ႉၵထ ၽူႈၵွၼ်းဢိူင်ႇၵွၼ်းၸေႈတွၼ်ႈ ပေႃႈလဵင်ႉမႄႈလဵင်ႉ ပၢင်ဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ်သေလႄႈ ပၢင်ဢဝ်ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ၵႂႃႇယွၼ်းတၢင်းၸွႆႈထႅမ် ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းထီႉ 14 ၼၼ်ႉၶႃႈဢေႃႈၼေႃႈ ပီႈၼွင်ႉႁဝ်းၶႃႈ။ ဝၼ်းၼၼ်ႉလႆႈလီၶႃႈ တႃႇယွၼ်းတၢင်းၸွႆႈထႅမ် တေႃႇၽူႈယႂ်ႇၵူၼ်းလူင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းငၢႆးၼႃးဝၢႆ ပီႈၼွင်ႉမိူင်းၼႃး တီႈလႆႈပႃးၵၼ်ၵႂႃႇ ပူႇၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ်ႁွင်ႉဝႃႈ သႅင်ႇထုင်ႉၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇသိုဝ်ႉတၢင်းၽၵ်းထူဝၢင်းၵျွင်း ၵျွင်းၵဵင်းယိၼ်းဢေႃႈ။ ၼႂ်းဝဵင်းၵဵင်းလၢဝ် ထမ်ႈၵဵင်းလၢဝ် ဢႃးၵူဝ်းၵႂႃႇ ၼွၵ်ႈဝဵင်းၵဵင်းလၢဝ်ၶႃႈ တီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပီႇၵႃႇရီႇ ၶဝ်ႈၵႂႃႇတီႈၼၼ်ႈ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ တၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပူႇၸေႃႇၵူဝ်းၵႆႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ၼႂ်းဝဵင်းႁႅင်ဢေႃႈ ပီႈၼွင်ႉတၢင်းတူင်ႇဝဵင်း ၸႄႈဝဵင်း ဝဵင်းႁႅင်ၶႃႈ ၵႂႃႇတီႈသႅင်ႇၼွင်ႉၼၢင်းပေႇ မႄႈပႃႇရင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇယႂ်ႇ ၸပ်းတၢင်းလူင်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းပွၵ်ႉ သၼ်ယွမ်သၢမ်ပူး ၵႂႃႇတီႈႁိူၼ်း မႄႈထဝ်ႈသႅင် တီႈသၼ်ယွမ်သၢမ်ပူးၶႃႈ။ ပဵင်းလူင် လၵ်းတႅင်ႇ လၵ်းတႅင်ႇ ပဵင်းလူင်ၵေႃႈ ၵႂႃႇတီႈဝၢၼ်ႈၼိူဝ်လွႆ တီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၼႆႉပဵၼ်ဝၼ်းသိၼ်ဝၼ်းၽြႃးၼႆလႄႈ ႁဝ်းၶႃႈၸိူဝ်းၸႃႉမီးတၢင်းသတ်ႉထႃး ၸေႇတၼႃႇၸိုမ်းၵေႃႈ ၵဵဝ်ႇၸႃးၽွမ်ႉၽဵင်ႇၽွမ်ႉႁူမ်ႈၵၼ် မိူဝ်ႈၼႆႉၸွႆႈၵၼ်လွတ်ႈ ထမ်ႇမသၵ်ႉၵျႃႇၸွမ်းၵၼ်ၶႃႈ။ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး ၶိူဝ်းတႆး ပီႈၼွင်ႉဢမျႃး ၽူႈထွမ်ႇယိၼ်းၶႃႈ ၵႃႇယၼင်ႇႁိုဝ်တေမူတ်းသႂ် တီႈယူႇတီႈၵိၼ်ၼင်ႇႁိုဝ်တေမူတ်းသႂ် ၸႂ်ၼင်ႇႁိုဝ်တေၸႅတ်ႈၸႅင်ႈ တၢင်းလႅင်းပၢင်ႇ သဵတ်ႈၸႃႇတြႃး ထမ်ႇမတြႃး ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ဢႃႇၼႃႇၼမ်ႉတွၼ်း တေလႆႈထွင်ႇပိူင်းပၼ် ၵႃႇယ ဝၸီႇ မၼေႃးၵမ်ႇ ၸိူဝ်ႉၸၢတ်ႈလႆႈၵျၢင်ႉလီၵမ်လီ လႆႈပွင်ၵၢၼ်လီ ၵွင်မူးၵုသူဝ်ႇၸွမ်းၵၼ် လွတ်ႈၸွမ်းၵၼ် သျႄးပၼ်ၼမ်ၼမ်သေလႄႈ ၵမ်းမႃးႁူပ်ႉထူပ်းထိုၵ်ႇၺႃးၵၼ်ထႅင်ႈၶႃႈဢေႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ Sabbe phala bhumma desa ထမ်ႇမတြႃး ၵျူဝ်းၶႃးႁွမ်ႁႃ ၵျၢင်ႉမျၢတ်ႈသႂ်သၢၼ် ရႁၢၼ်းသင်ႇၶႃႇ ၼိပ်ႉပႃႇၼ တွင်ႈၵျႃႉၸိုင်ႈၶေႇမႃႇ သူပ်းတူဝ်ႁူဝ်ၸႂ် ၸဝ်ႈၼႂ်ဝၼ်းပီ သိုဝ်ႈယူဝ်းလီငၢမ်း ၵူႈယၢမ်းမေႃလီ Sabbe phala ၽုင်ဢႃႇသႂ်သီ ဢရိယ တွၼ်ႈၵျႃႉပုၼ်ႈၵူၼ်းထီႇ တၢင်းသဵၼ်ႈၼိပ်ႉပၢၼ်ႇ ဢမၢၼ်ႇႁၼ်ၵူင်ႈ ၶိူင်ႈၼႅပ်ႈတြႃး ၵျၢင်ႉမႃးတၢင်းလူင် တီႈသၢင်ႈသၵ်ႉၵုၼ်ႇ မုၼ်လုမ်ႈတုင်းသုင် ယိပ်းၵၢၼ်တိုဝ်ႉ ၶၢဝ်ႇလိုဝ်းႁွင်ႈႁိုၼ်ႁူင် တြႃးလၢႆၸႃႇ ႁေႃးပျႃးဢွၼ်လီ ၼပ်ႉၼပ်ႉယမ်ယမ် တိုဝ်ႉၵမ်ဝၼ်းပီ မျၢတ်ႈဢရိယႃႇ သင်ႇၶႃႇသႂ်သီ မီးပႅတ်ႇပႃး ႁေႃးမႃးပႄႉတဵမ်လီ တႃႇၼတၢင်းတၢၼ်း ဢၢင်ႈဢၢၼ်းပိူင်ၼၼ်ႉ တီႈၶႂ်ႈဢဝ်မႃး ၵူႈပႃးႁွမ်ၵၼ် ႁပ်ႉထိုၵ်ႈၵိၼ်သုင် ဢႃႇလုင်ႇၵူႈဢၼ် ဢရိယႃႇ တွၼ်ႈၵျႃႉပိူၼ်ႈသုၵ်ႉသၼ်ႇ ဢၼ်ဝႆႉလီငၢမ်း ပၼ်ယၢမ်းလီပဵၼ် ၶိူင်ႈလူႇၶူဝ်းတၢၼ်း ၸႂ်သၢၼ်ၵႃႈၵိၼ် ႁပ်ႉထိုၵ်ႈၶေႃႈပၼ် ႁႂ်ႈဢၼ်လီပဵၼ် ၼိပ်ႉပႃႇၼ တွင်ႈတႃႇလႆႈၵတ်းယဵၼ် တႃႇၼတၢင်းတၢၼ်း ဢၢင်ႈဢၢၼ်းသႂ်သီ တီႈသၢင်ႈသၵ်ႉၵုၼ်ႇ မုၼ်လုၼ်ႈပိူဝ်ႈလီ ယၢတ်ႇၼမ်လူႇတၢၼ်း ရႁၢၼ်းသႂ်သီ ႁပ်ႉၶၢမ်ႇတုင်ႇ ဢႃႇလုင်ႇထိုၵ်ႈလီလီ ပူႇၸေႃႇႁူင်ႁၢင်ႈ လွတ်ႈၵၢင်ၶီၶဵမ် ၵူၼ်းထီႇမူႇၸႃႇ ၵူၼ်းတွႃႇၵတ်းယဵၼ် ႁပ်ႉၶၢမ်ႇထိုၵ်ႈယဝ်ႉ ၼႂ်းၸဝ်ႈလီပဵၼ် သင်ႇၶႃႇမျၢတ်ႈ ႁေႃးလပ်းၵူၼ်းတေၶဵၼ် ဢရိယႃႇၸဝ်ႈ ႁူမ်ႈၶဝ်ႈသင်ႇၶႃႇ တူဝ်တႅၵ်ႇဢမ်ႇႁၼ် ၵူႈဢၼ်ၼင်ႇဝႃႈ တီႈၽုၵ်ႇၸိူဝ်ႉၽၼ်း တူဝ်တၼ်းပုင်ႇၺႃႇ သၢင်ႈၵၢၼ်လီ ဝၼ်းပီၵႂႃႇမိူဝ်းၼႃႈ ပုင်ႇသဝ်းၵဝ်ႈပႃး မီးမႃးတဵမ်လီ ႁဝ်းၶႃႈတင်းသဵင်ႈ လွင်ႈၶိူဝ်းယၢၼ်ၶီ ဢရိယသၢၼ်ႇ ရႁၢၼ်းသႂ်သီ ဝႆႉယၢမ်းငဝ်ႈ ၸိူဝ်းႁဝ်းပိူင်ၵိူဝ်လီ သႃႇထု သႃႇထု သႃႇထု။ သႃႇထု သႃႇထု သႃႇထုၶႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ လိူဝ်သေၼၼ်ႉ မဝ်ႇၵႃႉ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ တီႈလႆႈပွင်လႅင်းၶဝ်ႈမႃးလႄႈ တီႈလႆႈႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ်ယဝ်ႉၼေႃႈ။ ဢၼုမေႃးတၼႃႇ သႃႇထုၸွမ်း ၼႃႈႁိူၼ်းတႃယေး ၶွင်ၸၢႆးဢွင်ႇထွၼ်း ၼၢင်းမွၼ်းလႃႉ လုၵ်ႈယိင်းၼွင်ႉမျႃႉထူး ၼႆၶႃႈယဝ်ႉ။ ပေႃးၶႃႈႁဝ်းၽိတ်းၵၼ်တေႃႇၼေႃႈ တႃႇလႄႈ ပိူၼ်ႈတႅမ်ႈလိၵ်ႈတႆးမႃး ၶႅမ်ႉၼႃႇၸူမ်းၼႃႇ တႃႇဝုၼ်ႇပုၼ်ႈၽွၼ်း ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် ပုၼ်ႈၼိုင်ႈ လူႇၵၢပ်ႈဢၢပ်ႈပၼ် ၽူႈႁဵတ်းဝတ်ႉႁဵတ်းၵၢမ်ႇ ၵေႃႉႁဵတ်းဝတ်ႉႁဵတ်းၵၢမ်ႇ လူႇၵၢပ်ႈဢၢပ်ႈဝႆႉ ၸၢတ်ႈၼႆႉၸၢတ်ႈၼႃႈ သႃႇထု ဢၼုမေႃးတၼႃႇဢေႃႈ။ ဢၼုမေႃးတၼႃႇ သႃႇထုၸွမ်း ၸိုဝ်ႈဝႃႈ ပေႃႈလုင်းထႃႉ မႄႈပႃႈၸုမ်ႇ ဢၼ်ၼႆႉၵေႃႈ ယဝ်ႉၵေႃႈ ယၢႆးဢွင်ႇ မႄႈထဝ်ႈဢွင်ႇၼေႃႈ လူႇပၼ်ႇပေႃႈမႄႈၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်ၶဝ်ႈမႃးထႅင်ႈ သီႇၶၼ် 40 ဝၢတ်ႇ ပီႈၼွင်ႉႁဝ်းၶႃႈ။ ဢၼုမေႃးတၼႃႇ သႃႇထု ၸွမ်းယၢႆးဢွင်ႇ မႄႈထဝ်ႈဢွင်ႇ ယဝ်ႉၵေႃႈ ၸၢႆးၸၼ်တႃႉ ၼၢင်းသီႇ ယဝ်ႉၵေႃႈ ၸၢႆးယႃႉသႆး ၼႆၶႃႈယဝ်ႉ။ ပေႃးၶႃႈႁဝ်းၽိတ်းၵၼ်တေႃႈ ပိူၼ်ႈပဵၼ်ၸိုဝ်ႈထႆးၶႃႈၼႆၼေႃႈ တႅမ်ႈပဵၼ်လိၵ်ႈတႆးမႃးၶႃႈ။ ယဝ်ႉၵေႃႈ ၸၢႆးပီး ၸၢႆးဢႃႇလေႃးၵႃႉ ၼၢင်းၽွင်း ၸၢႆးလႅင် ၼၢင်းဢုင်ႇ ယဝ်ႉၵေႃႈ ၼၢင်းၽိူၵ်ႇ ၽွမ်ႉၽဵင်ႇၽွမ်ႉႁူမ်ႈၵၼ်ၶႃႈ ၸူမ်းတႄႉတႄႉၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ ဢၼုမေႃးတၼႃႇ သႃႇထု ၸွမ်းၸိုဝ်ႈဝႃႈ ၼၢင်းသူၺ်ႇဢုင်ႇ ၼွင်ႉဢွႆႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 102 ၶၼ် 120 ဝၢတ်ႇ ၵေႃႉပဵၼ်ၼွင်ႉ ၵေႃႉႁူမ်ႈႁွမ်းပွင်ထႅင်ႈ ၸိုဝ်ႈဝႃႈ ၼွင်ႉသႅင်မွၼ်း ၸၢႆးၼွင်ႉ ၼၢင်းသႅင်ၼွင်ႉထႅင်ႈ ၽွမ်ႉၽဵင်ႇၽွမ်ႉႁူမ်ႈၵၼ်ၼင်ႇၼႆ မီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် ပီႈၼွင်ႉဢမ်ႇၽၢတ်ႇၽေၵၼ် ၽွမ်ႉၽဵင်ႇၽွမ်ႉႁူမ်ႈၵၼ်ၼင်ႇၼႆ ၶႂ်ႈႁႂ်ႈလုၵ်ႈလၢၼ်ပီႈၼွင်ႉတႆး မီးၼမ်ၼမ်ၶႃႈ။ ယႃႇပေဝႃႈ ၵႂႃႇၶိုၼ်ႈၶူၺ်ၶိုၼ်ႈပႂ်ႉပိူၼ်ႈယဝ်ႉ ဢဝ်ၶူၺ်ဢဝ်ပႂ်ႉ မႃးယႃႉတဝ်ႈၵဝ်ႇ ၵူၼ်းၼႂ်းႁိူၼ်းၼႂ်းယေး ပီႈလႄႈၼွင်ႉ တႅၵ်ႇယၢႆႈ မႃးထၢမ်မၢပ်ႇမႂ် ပိတ်ႉၸေးငိုၼ်းၶမ်းၵၼ် ဢမ်ႇပဵၼ်ပုၼ်ႈၽွၼ်းလီၼေႃႈ။ ႁႂ်ႈပီႈၼွင်ႉတႆးႁဝ်း ႁၵ်ႉၵၼ်ပႅင်းၵၼ်ၶႃႈ။ ႁဝ်းပဵၼ်ပေႃႈမႄႈလဵဝ်ၵၼ်ၼႄႇ ၵိူတ်ႇဢွၵ်ႇတူင်ႇသိၼ်ႈလဵဝ်ၵၼ်မႃးၼႄႇ ႁၵ်ႉၵၼ်ပႅင်းၵၼ်ၶႃႈ။ ဢမ်ႇဝႃႈၵူၼ်းလီၵူၼ်းၵျႃႉ ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီးၵေႃႈယဝ်ႉ ၼင်ႇႁိုဝ်ၶိူဝ်းတႆးႁဝ်း တေၶိုၼ်ႈယႂ်ႇမၼ်ႈၵိုမ်းၵႂႃႇၼႃႈ ၸွႆႈၵၼ်ၶႃႈ လုၵ်ႈလၢၼ်ပီႈၼွင်ႉတႆးၼေႃႈ။ ဢၼုမေႃးတၼႃႇ သႃႇထုၸွမ်း ၸိုဝ်ႈဝႃႈ ၼၢင်းသူၺ်ႇဢုင်ႇ ၼွင်ႉဢွႆႈထႅင်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၼၢင်းသူၺ်ႇဢုင်ႇ လူႇတၢၼ်းပၼ်ၵေႃႈပဵၼ် ပေႃႈသိၼ်ၼႃႉ မႄႈၶမ်းဢိင်ႇၶႃႈ။ ယဝ်ႉပုၼ်ႈၼိုင်ႈၵေႃႈ လူႇပၼ်ႇၸဝ်ႈႁိူၼ်းၸဝ်ႈယေး ၸဝ်ႈတီႈယူႇတီႈၵိၼ်တီႈသဝ်း ၽူႈႁဵတ်းဝတ်ႉႁဵတ်းၵၢမ်ႇ ပဵၼ်ဝတ်ႉထုငိုၼ်းထႅင်ႈ 100 ဝၢတ်ႇ၊ ထူင်ထွင်းတီႈတွႆႇၵၼ်မႃး ပဵၼ်ဝတ်ႉထုငိုၼ်း 202 ၶၼ် 220 ဝၢတ်ႇ။ ပတ်ႉတႃႇ သႃႇထု ဢၼုမေႃးတၼႃႇဢေႃႈ။ ပီႈၼွင်ႉမႄႈသူၺ် လွႆဝႃႉဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈပႃႇၵီႇ တၢင်းတူၵ်းသႅင်ၼမ်ႉမၼ်းၽီထီး ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ ပၢႆပေႃႈ ဢၼုမေႃးတၼႃႇ သႃႇထုၸွမ်း မႄႈပႃႇၵီႇ မႄႈထဝ်ႈၵီႇ ႁူမ်ႈလူၺ်ႈလုၵ်ႈလၢင်းလုၵ်ႈလၢၼ်ၶႃႈ။ ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်ပီႈၼွင်ႉတၢင်းဝဵင်းပႃႇပဝ်ႇမဝ်ႇၵႃး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း ပႃးၶဝ်ႈမႃးထႅင်ႈ 200 ဝၢတ်ႇ ဢၼုမေႃးတၼႃႇၶႃႈ။ ယဝ်ႉၵေႃႈ ပီႈၼွင်ႉမႄႈၶၸၢၼ် ပူင်ႇၼမ်ႉမႆႈ ဝဵင်းပႃႇပဝ်ႇ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ၼမ်ႉၵၢမ်ႇၵဵဝ်ႇၸတႃႇၵူၼ်း တၼင်းလႃႇ ဝၼ်းၸၼ် မိူဝ်ႈၼႆႉပဵၼ်ဝၼ်းၸၼ်ၼေႃႈ။ ၶွင်သုင်းၶွင်သွင်ႇ ၶူဝ်းၼုင်ႈၶူဝ်းဝႆႉ သီႁိူၼ်းသီယေး လူတ်ႉလႃးၵႃးၶီႇ ငိူင်ႉဝႄႈသီလႅင်ၶႃႈ။ ယႃႇပေလႆႈၸႂ်ႉသီလႅင်လႃးလႃး။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၸွမ်းမႃး လႄႇၵၼ်ၸႂ်ႉသီပိူၵ်ႇမၢၵ်ႇၸွၵ်း သီလိူင်ထဝ်ႈ သီလမ် သီသွမ်ႇၼုမ်ႇ။ ဢႃႇၼႃႇဢမ်းၼၢတ်ႈ ဝႃႇသၼႃႇ တေႁိူဝ်ႈႁိူင်းတူဝ်းတွၼ်းၵႂႃႇၼႃႈ လႄႇၵၼ်ၸႂ်ႉသီၶဵဝ်ၶႃႈ။ ၼင်ႇႁိုဝ်တေမီးတၢင်းမဵတ်ႉတႃႇတြႃးတေႃႇၵၼ် လႄႇၵၼ်ၸႂ်ႉသီသွမ်ႇထဝ်ႈ သီၶမ်း သီၶွင်ႇ။ ၼမ်ႉၵၢမ်ႇၵဵဝ်ႇၸတႃႇၵူၼ်း တၼင်းလႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ႁႂ်ႈၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းပွၵ်ႈတွင်ႇႁူးၵၢင်ဝၼ်း ဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ငိူင်ႉဝႄႈ ယႃႇပေၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းၵျႃႇသပတေး ဝၼ်းၽတ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းလႆႈ တၢင်းလၢၼ်ႉသွင်ပုၼ်ႉၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ဢေႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ တီႈၼႃႈၵၢတ်ႇသၼ်ၵွင်ၶႃႈ။ ပီႈၼွင်ႉႁဝ်းၶႃႈ တၢင်းၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်း ၵႂႃႇတီႈဝၢၼ်ႈလူင်ဢေႃႈ တီႈႁိူၼ်းသႅင်ပေႃႈလုင်းပရသိတ်ႉ ပရသိတ်ႉၵူမ်းလွႆ တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽီမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလူဝ်ႇတၢင်းၼွင်ၼမ်ႉ ၸပ်းတၢင်းလူင်ၼႆႉဢေႃႈ။ ၵဵင်းသႅၼ် သၢမ်ၸဵင်ႇၶမ်း တီႈၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈဢေႃႈ။ ယဝ်ႉၵေႃႈ ပေႃႈပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၵဵင်းႁၢႆး ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇႁဝ်းၶႃႈၵေႃႈ ၵႂႃႇတီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီ ၵွင်ၶမ်း ယူႇတီႈသီႇယႅၵ်ႈလဵၼ်းႁႃႈ တၢင်းၽႄသီႇ တၢင်းလဵၼ်းႁႃႈ တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ႇ။ ဢမ်ႇၼၼ် ယူႇတၢင်းဢိူင်ႇဝဵင်းၶျႆးၼႆႉ ႁိမ်းႁွမ်းဢိူင်ႇဝဵင်းၶျႆး ႁိမ်းႁွမ်းဝၢၼ်ႈ ႁိမ်းႁွမ်း တီႈဝၢၼ်ႈတၢႆႇတႃႈလေႃႉ ၵေႃႈ ဢႃႇၵူဝ်းၵႂႃႇတီႈဝၢၼ်ႈတၢႆႇတႃႈလေႃႉ တီႈႁိူၼ်းပီႈၼၢင်းဝီႇလႆး ႁပ်ႉၵိၼ်ၸၢင်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ တီႈဝၢၼ်ႈတၢႆႇတႃႈလေႃႉ သွႆးတီႈ 3 ပွၵ်ႉမူႇတီႈ 18 ၶဝ်ႈၵႂႃႇၼႂ်းသွႆး 3 မွၵ်ႈ 50 ယၢင်ႈ တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး ႁပ်ႉၵိၼ်ၸၢင်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉ ပုၵ်ႈၸေႃႇတီႈၼၼ်ႈ ႁုမ်ႈႁွမ်းၽွင်း ဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပေႃးတေၵႂႃႇၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇတီႈၼၼ်ႈ ၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း လႆႈတီႈၼၼ်ႈၼေႃႈ။ ၼင်ႇႁိုဝ်ပီႈၼွင်ႉတႆး လုၵ်ႈလၢၼ်ပီႈၼွင်ႉတႆး မီးတၢင်းသတ်ႉထႃႇ ၸေႇတၼႃႇ ၸိူမ်းယုမ်ႇယမ်တႄႉ ၼပ်ႉယမ်တႄႉ လႄႇလႂ်ပၢတ်ႈလႂ် ၼင်ႇႁိုဝ်တေလႆႈၵႃႇထႃႇၶွင်တႄႉတႄႉ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႈမုၼ်းတႄႉတႄႉ သြႃႇသမႃးတႄႉတႄႉ တီႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၵျၢင်ႉလီၵမ်လီ လႆႈၵျုၵ်ႈမုၼ်းပၼ်တႄႉတႄႉ ၼင်ႇႁိုဝ်ၵူဝ်းၵႂႆႇၶွင်တႄႉတႄႉယဝ်ႉ လႄႇလႂ်ပၢတ်ႈလႂ် တေလႆႈလီသီဢွၼ်တွၼ်းသီၵဝ်ႇ ဢၵျူဝ်းၼမ်တွၼ်း ႁဝ်းဢမ်ႇလႆႈမဵဝ်းၼိုင်ႈၵေႃႈမဵဝ်းၼိုင်ႈ မွင်ၵေႃႈလႆႈၸူၵ်ႈလႆႈလၢပ်ႈတင်းၼမ် ဝႃႇသၼႃႇတိူဝ်ႉၵုသူဝ်ႇပိူၼ်ႈထိုင်လူး ပိူၼ်ႈပုၵ်ႈၸေႃႇၵူဝ်းၵႂႆႇတႆႈၵူႈလိူၼ် လိူၼ်ငဝ်းလိူၼ်ၵၢင် လိူၼ်ပၢႆလိူၼ် လိူၼ်သၢမ်ပၢတ်ႈႁႃႈပၢတ်ႈ လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉဝဵင်းလမ်းပၢင်း ၼႂ်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈသႅင်ႇမေႇပႃႇမႃႇရီႇ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းၽွင်း ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ တၢင်းႁၢင်ႈၶျၢတ်ႈ တီႈသႅင်ႇႁိူၼ်းၵၼ်တေႃႇတေႃႇၶႃႈ။ ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽထယႃး ၶျူၼ်းပူႇရီႇ ရယွင်း ဢႃႇၵူဝ်းၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႈၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၵေႃႈ ၵႂႃႇတီႈသုၵ်ႉသဝၢတ်ႈ 92 ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ တၼ်းၶိုတ်းယူႇၶႃႈ။ ၸမ်ၶဝ်ႈမႃးလွႆးလွႆး ငဝ်းၶဝ်ႈမႃးၵူႈမိူဝ်ႈၵူႈဝၼ်း ၵူႈၶိင်ႇၼႃႇလီႇယဝ်ႉ။ ဝူင်ႈတၢင်းၼႃႈ ဝူင်ႈတေမႃးပုၼ်ႉယဝ်ႉ တေလႆႈဢဝ်ၵႂႃႇလူႇၵၢပ်ႇဢၢပ်ႈတင်းသဵင်ႈ ၶုၵ်းၸႂ်လႆႈၶႆႈၸႂ်ထိုင်ၵေႃႈ တၼ်းၶိုတ်းယူႇၶႃႈ။ ၶၢဝ်းတၢင်းလီ ပွင်ၵၢၼ်လီ ၵွင်းမူးၵုသူဝ်ႇၼင်ႇၼႆ ဢမ်ႇလႆႈမီးၵူႈဝူင်ႈ ဢမ်ႇလႆႈမီးၵူႈဝၼ်း ဢမ်ႇလႆႈမီးၵူႈလိူၼ်ၶႃႈ ပီႈၼွင်ႉႁဝ်းၶႃႈ။ ၶုၵ်းၸႂ်လႆႈၶႆႈၸႂ်ထိုင်ၵေႃႈ ႁူမ်ႈႁွမ်းပွင် တၼ်းၶိုတ်းယူႇဢေႃႈ။ ယဝ်ႉၵေႃႈ ဝၼ်းမိူဝ်ႈၽုၵ်ႈတႄႉ ပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်း ထီႉ 11 ၶႃႈ ၼႂ်းလိူၼ်ႁူဝ်ထီႉ 7 ပီႈၼွင်ႉထႆး ဢင်းၵိတ်ႉ လႄႈ ၵလႃးဢေႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ် 8 ပထမလွင်ႈ 9 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃႈၸႃႉ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးၶႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၶႂ်ႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၶႆႈၵႂႃႇ ၵုမ်ႈၵွမ်ႈၼွမ်းဝႆႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၵေႃႈ ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်း တူင်ႇဝဵင်း ၸႄႈဝဵင်းၽူးၽဵင်း ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ ဝၼ်းဢၢင်ႇၵႃႇ သိုဝ်ႈတၢင်းလိူၼ် 8 8 မႂ်ႇ 8 လွင်ႈ 8 ပထမ တုတိယ လိူၼ်ႁူၺ်ႇလဵဝ် သွင်ႁူၺ်ႇၵေႃႈယဝ်ႉ လိူၼ် 8 ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်း လုၵ်ႈဝၼ်းဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ လိူၼ် 8 မႂ်ႇ 8 လွင်ႈ ငိူင်ႉဝႄႈဝၼ်းဢၢင်ႇၵႃႇ မိူဝ်ႈၽုၵ်ႈပဵၼ်ဝၼ်းပႅတ်ႇ ဢမ်ႇလီသိုဝ်ႉၶိူင်ႈၸၢၵ်ႈ လူတ်ႉလႃးၵႃးၶီႇ ၽူင်းၼႃႇလီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ် ငိူင်ႉဝႄႈၶႃႈ ပီႈၼွင်ႉႁဝ်းၶႃႈ။ တေၼႃႈႁိူၼ်းတႃယေး သိုဝ်ႉပိတ်ႉၸေး ၵႃႈၶၼ်တၢၼ်ႇၽူဝ်းယႂ်ႇလူင် ဢမ်ႇလီႁဵတ်းၶႃႈ မိူဝ်ႈၽုၵ်ႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈၾႆးထႅင်ႈ ဢမ်ႇလီတေၸႃႉႁဵတ်းမေးယႃႉၶႂၢၵ်ႈ သွင်ႇၾႆးၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ်း တေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဢမ်ႇလီႁဵတ်းဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၽူႈမီးပိင်ႇၺႃႇၺၢၼ်ႇ ဢမ်ႇလီတေၸႃႉၽုၺ်ႇပၢင်လိၵ်ႈပၢင်တြႃး ဝႃႈၵဵဝ်ႇၸႃႉဢဝ်လုၵ်ႈလၢင်း ဢၢပ်ႈႁဵၼ်းလိၵ်ႈႁဵၼ်းလၢႆး ဝႃႈၽူႈယႂ်ႇၵူၼ်းလူင် တေၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင်ႈ တေၸႃႉႁေႃႈၵႃးႁေႃႈလေႃႉ ဝႃႈ ပိင်ႇၺႃႇထိုင်ၼႃႇ ဢမ်ႇလီတေၸႃႉႁဵတ်းပဵၼ်ႁႅၵ်ႈဝၼ်းဢွၼ်တၢင်းသုတ်း မိူဝ်ႈၽုၵ်ႈငိူင်ႉဝႄႈၼေႃႈ။ ၶႂၼ်ၽႂ်ပၢႆႈ မိူဝ်ႈၽုၵ်ႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ၵဵဝ်ႇၸႃႉတေသိုဝ်ႉမူမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ဢမ်ႇလီၶႃႈ ၽီၵိၼ်မူဢေႃႈ မိူဝ်ႈၽုၵ်ႈၼေႃႈ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႇ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈ ၶမ်ႈဢမ်ႇပေႉလုၵ်ႈဝၼ်း ပေႃးဝၼ်းပႅတ်ႈ သိုဝ်ႈတၢင်းလိူၼ်မူၼ်း ဢႃႇၼႃႇလိူၼ်မူၼ်း ၸွင်ႇၵွႆႈပေႉဝၼ်းပႅတ်ႈ ၵွပ်ႈပိူဝ်ႈဝႃႈ လိူၼ်မူၼ်းတဵမ်ႁူၺ်ႇ မႂ်ႇ 15 ၶမ်ႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉတၢင်းဝဵင်းၶုၼ်ယူမ် ၼႃႇမႃႉ ၸိုဝ်ႈသဵင်တိုၵ်ႉလႆမႃးၼွင်းမႃး မိူဝ်ႈၽုၵ်ႈမိူဝ်ႈႁိုဝ်း ပႂ်ႉထႃႈထွမ်ႇယိၼ်း ပီႈၼွင်ႉႁဝ်းၶႃႈ တီႈဢၼုမေႃးတၼႃႇ တၢင်းမႄႈႁွင်ႈသွၼ်ပႃးၼေႃႈ။ ၼႂ်းဝဵင်းၶုၼ်ယူမ် ပုၵ်ႈၸေႃႇၵူဝ်းၵႃႉ တဵၼ်းၼၢင်းၽိူၵ်ႇဢၢင်ႇၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းလၢႆး တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလၢႆးတီႈၼၼ်ႈ။ ပီႈၼွင်ႉႁဝ်းၶႃႈ ပေႃးၼွၵ်ႈဝဵင်းၵေႃႈ ၵႂႃႇတီႈႁိူၼ်းမႄႈၶူးတွႆႇ ပေႃႈၶူးၸမ်လိူၼ် တီႈဝၢၼ်ႈမႆႉငႄႉလွႆၶေႃ လူင်းၵႂႃႇတၢင်းဝၢၼ်ႈမႆႉငႄႉလွႆၶေႃ ပူၼ်ႉၶူဝ်ငွၵ်ႈၵႂႃႇၽၢႆႇသၢႆႉ ဝၢႆႇၼႃႈၶိုၼ်ႈၵုင်း ႁိူၼ်းမႄႈၶူးတွႆႇ ပေႃႈၶူးၸမ်လိူၼ် တေယူႇၽၢႆႇၶႂႃမိုဝ်းဢေႃႈ။ ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ဢႃႇၵူဝ်းၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပုမ်ႇမိူင်းသုၵ်းၶႃႈ တွႆႇသၢႆမၢႆၽူင်းႁႃၵၼ်လႆႈ တီႈဝၢၼ်ႈမွၵ်ႇၸမ်ပေႇၼေႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃၶႃႈ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်း PT ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ယူႇတီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵေႃႇလႄႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆး သိုဝ်ႉလူတ်ႉလႃးၵႃးၶီႇ မီးပုၵ်ႉတႃႇႁူး တီႈ 12 ၵျႃႇသပတေး ဝၼ်းၽတ်း တီႈ 13 ဝၼ်းၸၼေႇ ဝၼ်းသဝ် တီႈ 15 တၼင်းၼူၺ်ႇ ဝၼ်းတိတ်ႉ တီႈ 16 ၼႂ်းၽွင်းယၢမ်းလိူၼ် 8 ပထမလွင်ႈၼႆႉ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ လိူၼ် 8 ပထမ တေလွင်ႈတေလပ်း ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 17 တေပဵၼ်လိူၼ် 8 လပ်း ဝၼ်းၼၼ်ႉတႃႇ တီႈတေတႆႈပႅတ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸမ်ပႆႇမီးတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵေႃႈ ႁၢင်ႈႁႅၼ်းဝႆႉ တႃႇတေတႆႈဢဝ်ၸူၵ်ႈဢဝ်လၢပ်ႈ တႃႇတေတႆႈပႅတ်ႈၵၼ် ပီႈၼွင်ႉႁဝ်းၶႃႈၼေႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ၵႂႃႇပုၵ်ႈၸေႃႇလႆႈ ႁူမ်ႈႁွမ်းပွင်လႆႈ ၶိုင်ပွင်ပၼ်ၸေးၸုင်ႇယဝ်ႉၶႃႈ။ မိူၼ်ၼင်ႇမၢၵ်ႇၼပ်ႉ ၸိူဝ်းၸႃႉပီႈၼွင်ႉႁဝ်းၶႃႈ တေဢဝ်ၵႂႃႇလူႇၵႂႃႇၵၢပ်ႈ ၵႂႃႇဢၢပ်ႈပူႇသိၼ်ၼၢႆးသိၼ် တေဢဝ်ၵႂႃႇလူႇပၼ်ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ တႃႇတီႈတေလႆႈတေၶဝ်ႈၵမ်ႇမထၢၼ်း ၵျၢင်ႉၵမ်ၼႂ်းဝႃႇ 3 လိူၼ် ၶိုင်ပွင်ပၼ်ယဝ်ႉၶႃႈ။ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃႇလႄႈ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ၽႂ်ဢိတ်းၼိုင်ႈၶႃႈ မွင်ပေႃးၵႂႃႇၵေႃႈ ဢမ်ႇတၼ်းၶိုတ်းပိူၼ်ႈ ၸိူင်ႉၼင်ႇၼႆၶႃႈ။ ပေႃးၵႂႃႇယဝ်ႉ ဢမ်ႇတၼ်းလႆႈဢႃႇၵူဝ်းပွင်လႅင်း တီႈမၢႆၽူင်းၶၢဝ် ပေႃးၸေးလေးပၢၼ်ၵဝ်ႇလႆႈ။ ယဝ်ႉၵေႃႈ တီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈ။ တၢင်းမိူင်းတႆးပွတ်းၸၢၼ်း လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မွၵ်ႇမႆႇ လၢင်းၶိူဝ်း ၼမ်ႉၸၢင် ၵူဝ်မႃးတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ပီႈၼွင်ႉမိူင်းပၼ်ႇ ဢႃႇၵူဝ်းမႃးၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ မိူင်းၵိုင် လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူး တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်တေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ်ပႅတ်ႈလႆႈၶႃႈ ပီႈၼွင်ႉႁဝ်းၶႃႈ။ ၵၼ်တေႃးတေႃးၶႃႈ တီႈလႆႈၶိၼ်းၵၼ်ဝႆႉ မိူဝ်ႈၽုၵ်ႈ ၸွင်ႇၵွႆႈမႃးၶႆႈၼႄပၼ်ၶႃႈ လွင်ႈၽၼ်ႁၼ်ၶွင်တၢင်းပဵၼ်ၵူၼ်း ပီႈၼွင်ႉတႆးႁဝ်း တၢင်းယုမ်ႇယမ်ၼပ်ႉယမ်ၼေႃႈ။ ၵၼ်တေႃးတေႃး ယႂ်ႇယႂ်ႇၼမ်ၼမ် ယွၼ်းတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈ။ တီႈၶၢဝ်ႇပွတ်ႇၸေးလေးပၢၼ်ၵဝ်ႇ ၽတ်းႁွမ်မႃး ပဵၼ်တၢင်းၵျၢင်ႉၵမ် ၼပ်ႉယမ်ၶွင်ၵေႃႉလႂ်ၵေႃႉၼၼ်ႉဢေႃႈ။ လႆႈထွမ်ႇလႆႈယိၼ်းၶၢဝ်ႇပွတ်ႇၸေးလဵဝ် ၶႅၼ်းတေႃႈ ၸႂ်ႉပိင်ႇၺႃႇ ပၢႆးႁူႉပၢႆးမေႃ တီႈပီႈၼွင်ႉႁဝ်းၶႃႈ မီးယူႇၼၼ်ႉ ၸဵၼ်ႇၸႃး ဝူၼ်ႉတူၺ်းယဝ်ႉၵေႃႈ ထတ်းသၢင်တႅပ်းတတ်းဢဝ်ၵေႃႉလဵဝ်ၶႃႈ။ ၶၢဝ်ႇပွတ်ႇၸေးလေးပၢၼ်ၵဝ်ႇ ယွၼ်းၽိတ်ႈယွၼ်းပၢင်းဢဝ် ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈၶူးဝႃး ဢၸရိယၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး ၶႅၼ်းတေႃႈ ၸဝ်ႈႁဝ်းမီးတၢင်းမဵတ်ႉတႃႇတြႃး ၵျွႆႉလူင်းမႃး ၵႅၼ်ႇမျွၵ်ႉပၼ် တၢင်းယူႇလီသုင်ဝၢၼ် ၵိၼ်ဝၢၼ်မၢၵ်ႈမီး တူဝ်တွၼ်း တၢင်းႁဵတ်းဢၢင်ႈသၢင်ႈပွင် ၵျၢမ်ႇမႃႇၶတ်းၸႂ် သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း တဵမ်ထူၼ်ႈၸေးၸုင်ႇ ၶိုၼ်ႈယႂ်ႇမႂ်ႇသုင် လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျႃႉ သြႃႇမျႃႉ မျွၵ်ႉ သြႃႇမျွၵ်ႉ ထွၵ်ႉ သြႃႇထွၵ်ႉ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇ ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းမၢၵ်ႇႁူဝ်ၸႂ်ႁဝ်းၶႃႈ။